မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၶႄႇသူင်ႇယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ပၼ်မိူင်းႁူမ်ႈတုမ် တႃႇ 500,000 တူတ်ႉ။ မိူဝ်ႈဝၼ်းထီႉ 2 လိူၼ်မေႇ ပီ 2021 လိူၼ် 5 လွင်ႈ 6 ၶမ်ႈ ပီတႆး 2115 ၼီႈၼႆႉ လုမ်းၽွင်းတၢင်မိူင်းၶႄႇ ဢၼ်မီးတီႈဝဵင်းလူင်တႃႈၵုင်ႈ ပိုၼ်ၽၢဝ်ႇဝႃႈ ၶႄႇသူင်ႇယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၶႄႇယၢမ်ႈပၼ်ၵႂၢမ်းမၼ်ႈဝႃႈ တေၸွႆႈထႅမ်မိူင်းႁူမ်ႈတုမ်လၢႆလၢႆ ဢၼ်ဝႃႈၼၼ်ႉ သူင်ႇႁွတ်ႈထိုင်တီႈ တႃႈႁိူဝ်းမိၼ် ဝဵင်းတႃႈၵုင်ႈယဝ်ႉ ဝႃႈၼႆ။ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၶႄႇၸွႆႈထႅမ်မႃးပၼ်လၢႆလၢႆၼၼ်ႉ တင်းမူတ်းမီးယူႇ 500,000 တူတ်ႉ ၼႆယဝ်ႉ။ လုမ်းၽွင်းတၢင်မိူင်းၶႄႇ ပိုၼ်ၽၢဝ်ႇဝႆႉဝႃႈ ယႃႈယႃႁႄႉၵင်ႈၸိူဝ်ႉမႅင်းၼႆႉ ယုမ်ႇယမ်မုင်ႈမွင်းဝႃႈ တေပဵၼ်တၢင်းၸွႆႈထႅမ် ပုၼ်ႈတႃႇၼႂ်းၵၢၼ်တိုၵ်းတေႃး ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႂ်းမိူင်းႁူမ်ႈတုမ်လႄႈ ႁႄႉၵင်ႈပၼ်လႆႈ သၢႆၸႂ်ၵူၼ်းမိူင်းႁူမ်ႈတုမ် ႁႂ်ႈလွတ်ႈၵၢင်းယၢၼ် ၽေးၶဵၼ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆယဝ်ႉ။ ၸွမ်းၼင်ႇ ဝၢင်ႇယီႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ယၢမ်ႈပၼ်ၵႂၢမ်းမၼ်ႈတီႈမိူင်းႁူမ်ႈတုမ် မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ ပီ 2021 ၽွင်းမႃးႁူပ်ႉထူပ်းတင်း ၽူႈဢွၼ်ႁူဝ်ၸိုင်ႈမိူင်း ႁူမ်ႈတင်း မိၼ်းဢွင်ႇလႅင်ႇၼၼ်ႉဝႃႈ ၶႄႇတေၸွႆႈထႅမ်ပၼ် ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 လႄႈ ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီ တေၸွႆႈထႅမ်ပၼ်လၢႆလၢႆ ၼႆယဝ်ႉ။ မိူဝ်ႈတႄႇမၼ်းတႄႉ ယၢမ်ႈပၼ်ၵႂၢမ်းမၼ်ႈဝႆႉဝႃႈ တေၸွႆႈထႅမ်ပၼ်တႃႇ 300,000 တူတ်ႉလႄႈ ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီ ဢၼ်မီးသၢင်ႈငိုၼ်းၶႄႇ 3 လၢၼ်ႉယွၼ်ႇ ဝႃႈၼႆ။ ၵူၺ်းၵႃႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၶႄႇၸွႆႈထႅမ်မႃးသေ ႁွတ်ႈၽႅဝ်မိူင်းႁူမ်ႈတုမ်ယဝ်ႉၼႆႉ ပဵၼ်ယႃႈယႃသႅၼ်းမဵဝ်းလႂ်တႄႉ ဢမ်ႇလႆႈပိုၼ်ၽၢဝ်ႇပႃး။ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၶႄႇႁဵတ်းဢွၵ်ႇၼၼ်ႉ မီးယူႇလၢႆလၢႆမဵဝ်းသေ ၼႂ်းၼၼ်ႉ ယႃႈယႃႁႄႉၵင်ႈၸိူဝ်ႉမႅင်း ဢၼ်မီးၸိုဝ်ႈဝႃႈ သိၼ်ႇၼူဝ်ႇဝႅၵ်ႉၼၼ်ႉတႄႉ မိူဝ်ႈၼႂ်းလိူၼ်ထူၼ်ႈ 1 လိူၼ်ၸၼ်ႇဝႃႇရီႇ ပီ 2021 ပူၼ်ႉမႃး ၽၢႆႇပၢႆးယူႇလီ မိူင်းပရႃႇၸီး လႆႈၵူတ်ႇထတ်းတူၺ်းသေ လၢတ်ႈဝႃႈ ၽွၼ်းလီယႃႈယႃၼၼ်ႉ မီးမွၵ်ႈ ႁူဝ်ပၢၵ်ႇ 50.4% တေႃႈတႄႉ မီးၽွၼ်းလီၵူၺ်း ၼႆယဝ်ႉ။ ၽၢႆႇတၢင်းၶွမ်ႇပၼီႇႁဵတ်းဢွၵ်ႇယႃႈယႃ သိၼ်ႇၼူဝ်ႇဝႅၵ်ႉ တိုၵ်ႉႁႃဢွၵ်ႇမႃးယွမ်းႁပ်ႉ မိူဝ်ႈၼႂ်းလိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2021 ပူၼ်ႉမႃးၼႆႉဝႃႈ ၽွၼ်းလီယႃႈယႃၼႆႉ တိုၵ်ႉယူႇသႅၼ်းၸၼ်ႉတႅမ်ႇဝႆႉယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။